မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႈ ႁဵတ်းၵိၼ် ၶဝ်ႈၽၵ်းတႆးၶႃႈ။ ၶဝ်ႈႁၢဝ်ႈၼိုင်ႈ ၽၵ်းၵၢတ်ႇလႃးလေး ၼိူဝ်ႉသူမ်ႈ ၼမ်ႉယႃႈၶူမ်။ ၽႂ်သူင်ၵဵၵ်ႈမိုတ်ႈမၵ်ႉၵိၼ် ၶဝ်ႈၽၵ်းတႆးၵေႃႈ မႃးၵိၼ်ၸွမ်းၵၼ်ၶႃႈ။ ၵမ်ႈၽွင်ႈၵေႃႈ တေႁွင်ႉဝႃႈ ၼိူဝ်ႉသူမ်ႈတၢၵ်ႈ၊ ၵမ်ႈၽွင်ႈၵေႃႈ တေႁွင်ႉဝႃႈ ၼိူဝ်ႉသူမ်ႈတဵၵ်း၊ ၵမ်ႈၽွင်ႈၵေႃႈ တေႁွင်ႉဝႃႈ ၼိူဝ်ႉသူမ်ႈတႅင်ႈ။ တၢင်းၶၢဝ်းၶဝ်တႄႉ တေႁွင်ႉဝႃႈ ၼိူဝ်ႉသူမ်ႈတဵၵ်း၊ ယွၼ်ႉပိူဝ်ႈဝႃႈ လႆႈတဵၵ်းတဵၵ်းတဵၵ်းသေ သႂ်ႇဝႆႉၼႂ်းဢၢင်ႇ ၼႂ်းပဵတ်ႈ ၼႂ်းၵူၺ် ၼႂ်းသွင်း ႁႂ်ႈမၼ်းၼႅၼ်ႈၼႅၼ်ႈ တဵၵ်းႁႂ်ႈၼႅၼ်ႈၵႅၼ်ႇၵႅၵ်ႉ ၸပ်းၵၼ်ဝႆႉလႄႈ ၸင်ႇႁွင်ႉဝႃႈ ၼိူဝ်ႉသူမ်ႈတဵၵ်း ၼႆၶႃႈယဝ်ႉ။